မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 12 လိူၼ်ထူၼ်ႈ 3 ပီ 2026။ ၼႂ်းတွၼ်ႈၼႆႉ ႁဝ်းမႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇလူၺ်ႈလွင်ႈၼမ်ႉမၼ်းဢၼ်မီးဝႆႉယူႇပွတ်းဝၼ်းဢွၵ်ႇၵၢင်ၼၼ်ႉ လွင်ႈယႂ်ႇတေႃႇလူၵ်ႈလုမ်ႈၾႃႉႁဝ်းၶႃႈၸိူင်ႉႁိုဝ်။ ႁဝ်းၶႃႈမႃးထွမ်ႇတူၺ်းၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈ။ တွၼ်ႈထီႉ 1 ၼမ်ႉမၼ်းတၢင်းပွတ်းတွၼ်ႈၼၼ်ႉ တေလႆႈဝႃႈၼမ်တႄႉၼမ်ဝႃႈ တႃႇတေၵႂႃႇႁႃတၢင်ႇတီႈတၢင်ႇတၢင်းမႃးတႅၼ်းတၢင်လႆႈၼၼ်ႉတႄႉၵေႃႈ တေလႆႈဝႃႈယၢပ်ႇယူႇ။ ပဵၼ်သမ်ႉဝႃႈ ၼႂ်းလူၵ်ႈလုမ်ႈၾႃႉလူင်ၼႆႉ လၢႆလၢႆမိူင်း မိူၼ်ၸိူင်ႉၼင်ႇ မိူင်းဢမေႇရိၵႃး မိူင်းၶႅၼ်ႇၼႃႇတႃႇ လႄႈတင်းမိူင်းရတ်ႉသျႃး တေႁဵတ်းဢွၵ်ႇၼမ်ႉမၼ်းလႆႈၼမ်ဝႃႈၼႆသေတႃႉ ၵူၺ်းၵႃႈဝႃႈ ၼမ်ႉမၼ်းၼႆႉ မၼ်းမီးလွင်ႈပႅၵ်ႇပိူင်ႈၵၼ်ၼႆၶႃႈ။ ၼမ်ႉမၼ်းဢၼ်လုၵ်ႉတီႈပွတ်းဝၼ်းဢွၵ်ႇၵၢင် သူင်ႇၶၢႆၸူးလၢႆလၢႆမိူင်း ၼႂ်းလူၵ်ႈလုမ်ႈၾႃႉလူင်ၼႆႉ တေလႆႈဝႃႈၼမ်တႄႉၼမ်ဝႃႈၼႆၶႃႈဢေႃႈ။ တွၼ်ႈထီႉ 2 ၶႃႈ ၵႃႈၶၼ်မၼ်းထုၵ်ႇၼႆၶႃႈဢေႃႈ။ ၼမ်ႉမၼ်းၼႂ်းပွတ်းဝၼ်းဢွၵ်ႇၵၢင် ဢထိၵပိူင်လူင်မၼ်း တီႈၼႂ်းမိူင်းသႃႇဢူႇတီႇဢႃႇရေႇပီးယႃးၼႆႉၶႃႈၼႃႇ မၼ်းယူႇတိုၼ်ႈလႄႈၶုတ်းငၢႆႈၶႃႈ။ ၶုတ်းလူင်းၵႂႃႇဢိတ်းလဵဝ်ၵူၺ်းၵေႃႈ ၺႃးၼမ်ႉမၼ်းယဝ်ႉၼႆဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈၼႆ ၶဝ်ၼႆႉၵေႃႈ ၸၢင်ႈၶၢႆထုၵ်ႇၶၢႆပေႃးလႆႈ။ ၼမ်ႉမၼ်းမၼ်းၵေႃႈ သမ်ႉပဵၼ်သႅၼ်းၶႅမ်ႉၶႃႈ။ ၵူၼ်းဢၼ်ၶၢႆမၼ်းၵေႃႈ လႆႈၼမ်ႉမျၢတ်ႈၼမ်ႉတွၼ်းမၼ်းလီ ၸိူင်ႉၼႆၶႃႈဢေႃႈ။ တွၼ်ႈထီႉ 3 ၶႃႈ ၼမ်ႉမၼ်းဢၼ်ဢွၵ်ႇတၢင်းပွတ်းဝၼ်းဢွၵ်ႇၵၢင်ၼႆႉ တေလႆႈဝႃႈပဵၼ်သႅၼ်းၼမ်ႉမၼ်းဢၼ်ၶႅမ်ႉသေၵေႃႈ ၸႂ်ႉငၢႆႈ ႁဵတ်းၸိူင်ႉၼႆၼႃႇ။ ၼမ်ႉမၼ်းလိပ်းတၢင်းပွတ်းတွၼ်ႈၼၼ်ႉ ၵမ်ႈပႃႈၼမ် မၼ်းပဵၼ်သႅၼ်းၼမ်ႉမၼ်းလိပ်းမဝ်လႄႈဝၢၼ်ၼႆၶႃႈဢေႃႈ။ ဢၼ်ပဵၼ်ႁူင်းၵၼ်ႇတူဝ်ႈတၢင်းလူၵ်ႈလုမ်ႈၾႃႉ ႁူမ်ႈပႃးထိုင်တီႈၼႂ်းမိူင်းထႆးၼႆၵေႃႈ ပိူၼ်ႈႁဵတ်းဢွၵ်ႇမႃး ပိူဝ်ႈတႃႇတေဢဝ်မႃးၸႂ်ႉတိုဝ်းၵၼ်ႇၼမ်ႉမၼ်းသႅၼ်းၼႆႉယဝ်ႉၼႆၶႃႈ။ ယွၼ်ႉၵွပ်ႈပိူဝ်ႈဝႃႈမၼ်းငၢႆႈသေၵေႃႈ ၸၢင်ႈပဵၼ်မႃးၼမ်ႉမၼ်းပႅၼ်ႇသိၼ်း ၼမ်ႉမၼ်းတီႇသႄႇ တီႈဢၼ်ပဵၼ်သႅၼ်းလီသႅၼ်းၶႅမ်ႉမၼ်းၵမ်းလဵဝ်ၶႃႈ။ သင်ၸိူဝ်ႉၼင်ႇဝႃႈ မီးလွင်ႈပိၼ်ႇပၢႆႇလႅၵ်ႈလၢႆႈၵႂႃႇ ၸႂ်ႉတိုဝ်းၼမ်ႉမၼ်းတၢင်ႇတီႈတၢင်ႇတၢင်း ပေႃးဝႃႈၼႆၸိုင် ဢၼ်ပဵၼ်ႁူင်းၵၼ်ႇၼမ်ႉမၼ်းၼၼ်ႉၵေႃႈ တေလႆႈၸႂ်ႉၶိင်ႇၶၢဝ်းယၢမ်း ႁဵဝ်ႇၵေႃႈ ၶိုၼ်းပတ်းပူလူမႄးသေၵေႃႈ သမ်ႉမီးၵႃႈၸႂ်ႉၸၢႆႇၼမ်ႁႅင်းၼႃႇဢႃးလႃးၼႆၶႃႈဢေႃႈၼေႃႈ။ ႁူင်းၵၼ်ႇၼမ်ႉမၼ်းၼႆႉ တၢင်းပွတ်းတွၼ်ႈပီႈၼွင်ႉၶႃႈ ႁွင်ႉဝႃႈၸိူင်ႉႁိုဝ်ၶႃႈၼေႃႈ။ တၢင်းထႆးတႄႉ ၶဝ်တေႁွင်ႉဝႃႈ ႁူင်းၵၼ်ႇၼႆၶႃႈဢေႃႈ။ မိူၼ်ၸိူင်ႉၼင်ႇဝႃႈ ဢဝ်ၼမ်ႉမၼ်းလိပ်း ႁဵဝ်ႇၵေႃႈ မႃးၶိုင်ပွင်ႁႂ်ႈမၼ်းပဵၼ်ၼမ်ႉမၼ်း ဢၼ်ၸၢင်ႈၸႂ်ႉတိုဝ်းလႆႈ ႁဵတ်းၸိူင်ႉၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈတွၼ်ႈၼိုင်ႈ တွၼ်ႈထီႉ 4 ၶႃႈ။ ၽူႈလႂ်ၽႂ်လႆႈႁပ်ႉၽွၼ်းတုမ်ႉယွၼ်ႈႁႅင်းတီႈသုတ်း ၸိူင်ႉၼင်ႇတီႈႁဝ်းၶႃႈႁူႉၵၼ်ၶႃႈၼေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉ မီးလွင်ႈသုၵ်ႉယုင်ႈတၢင်းပွတ်းဝၼ်းဢွၵ်ႇၵၢင်ႁႄႉၼႆၶႃႈၼႃႇ။ ၶေႃႈတွပ်ႇတႄႉၵေႃႈ ပဵၼ်မိူင်းဢၼ်ယူႇၼႂ်းပွတ်းတွၼ်ႈၵုၼ်ဢေးသျႃး လႄႈတင်းယူးရူပ်ႉႁႄႉၼႆၶႃႈဢေႃႈ။ ႁဝ်းၶႃႈမႃးႁပ်ႉထွမ်ႇတူၺ်းၵႂႃႇ လွင်ႈတၢင်းလႆႈႁူဝ်ယွႆႈယၢမ်းမၼ်း ပဵၼ်မိူင်းပဵၼ်မိူင်းၶႃႈၼေႃႈ။ မိူင်းၸပၢၼ်ႇၶႃႈ လႆႈပိုင်ႈဢိင်ၼမ်ႉမၼ်းတၢင်းပွတ်းတွၼ်ႈၼၼ်ႉၼႆႉ ႁူဝ်ပၢၵ်ႇလႂ် 95% ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ ပိူင်လူင်မၼ်းၼႆႉတႄႉၵေႃႈ ဢဝ်မႃးတီႈမိူင်းသႃႇဢူႇတီႇဢႃႇရေႇပီးယႃး လႄႈတင်းမိူင်း UAE ၶႃႈ။ မႃးထႅင်ႈၵေႃႈပဵၼ်ၵူဝ်းရီးယႃးၸၢၼ်းၶႃႈ လႆႈပိုင်ႈဢိင်ၼမ်ႉမၼ်းတၢင်းပွတ်းဝၼ်းဢွၵ်ႇၵၢင်ၼႆႉ ႁူဝ်ပၢၵ်ႇလႂ် 70% ၼႆၶႃႈဢေႃႈၼေႃႈ။ လိူဝ်သေၼမ်ႉမၼ်းယဝ်ႉၶႃႈ ယင်းဢဝ်ၶဝ်ႈပႃးဢၼ်ပဵၼ်ၵႃႉသၽႃႇဝ LNG ထႅင်ႈမွၵ်ႈ 20% ႁဵတ်းၸိူင်ႉၼႆဢေႃႈ။ ထၢႆႇဝၢၼ်ႇၵေႃႈ ႁိမ်းၸမ်ႁူဝ်ပၢၵ်ႇၵမ်းလဵဝ်ၼႆၶႃႈၼေႃႈ။ လိူဝ်သေၼၼ်ႉၵေႃႈ ၼိုင်ႈၼႂ်းသၢမ်ၶွင်ၵႃႉ LNG ၼၼ်ႉၵေႃႈ ဢဝ်လုၵ်ႉမႃးတီႈၵႃႇတႃႇၼႆဢေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်းထႅင်ႈသႅၼ်းၼိုင်ႈ မိူင်းတီႈဢၼ်လႆႈပိုင်ႈဢိင်ၶိုင်ႈၶိုင်ႈႁဵတ်းၼႆၼေႃႈ။ မိူင်းၶႄႇၼႆႉ 50% ၶႃႈ။ ၶႄႇၼႆႉ ပဵၼ်သမ်ႉဝႃႈ တေမီးၼမ်ႉမၼ်းၵဵပ်းဝႆႉတင်းၼမ်တင်းလၢႆ မွၵ်ႈ 900 လၢၼ်ႉပႃႇရႄႇ ဝႃႈၼႆသေတႃႉ ၵူၺ်းၵႃႈဝႃႈ ၶိုင်ႈၼိုင်ႈၶွင်ၼမ်ႉမၼ်းတီႈဢၼ်ၸႂ်ႉတိုဝ်းယူႇၵူႈမိူဝ်ႈဝၼ်းၼၼ်ႉ ပဵၼ်ၼမ်ႉမၼ်းတီႈဢၼ်ဢဝ်ၶဝ်ႈလုၵ်ႉမႃးတီႈပွတ်းဝၼ်းဢွၵ်ႇၵၢင်ၼႆၶႃႈ။ ၶႄႇသိုဝ်ႉၼမ်ႉမၼ်းတီႈဢီႇရၢၼ်ႇၼႆႉၶႃႈၼႃႇ မွၵ်ႈ 13 ထိုင် 15% ၸိူင်ႉၼႆၶႃႈဢေႃႈ။ ဢိၼ်းတီးယႃးၶႃႈ 53 ထိုင် 55% ၶႃႈ။ ဢိၼ်းတီးယႃးၶဝ်ၼႆႉၵေႃႈ သိုဝ်ႉၼမ်ႉမၼ်းတီႈဢီႇရၢၵ်ႈ သႃႇဢူႇတီႇဢႃႇရေႇပီးယႃး လႄႈတင်း UAE ႁဵတ်းၸိူင်ႉၼႆဢေႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ်တႄႉၵေႃႈ လႆႈႁပ်ႉႁူႉဝႃႈ ဢိၼ်းတီးယႃးၶဝ်ၼၼ်ႉ ၶဝ်ၵႂႃႇသိုဝ်ႉၼမ်ႉမၼ်းဢၼ်လုၵ်ႉမႃးတီႈမိူင်းရတ်ႉသျႃး ၽိူမ်ႉၶိုၼ်ႈထႅင်ႈ ႁူဝ်ပၢၵ်ႇလႂ် 50% ၼႆၶႃႈ။ ပိူဝ်ႈတႃႇတႅၼ်းတၢင် ၼမ်ႉမၼ်းတီႈဢၼ်ဢမ်ႇၸၢင်ႈသူင်ႇလုၵ်ႉတီႈပွတ်းဝၼ်းဢွၵ်ႇၵၢင်မႃးလႆႈၼၼ်ႉ ၸိူင်ႉၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းတၢင်းပွတ်းတွၼ်ႈဢႃႇသီႇယၼ်ႇၶႃႈ။ မိူင်းထႆးၼႆႉၵေႃႈ တေလႆႈဝႃႈပဵၼ်မိူင်းတီႈဢၼ်ဢဝ်ၼမ်ႉမၼ်းလိပ်း ဢၼ်လုၵ်ႉမႃးတီႈပွတ်းဝၼ်းဢွၵ်ႇၵၢင်ၼႆႉ ၼမ်ယူႇၼႆၶႃႈၼေႃႈ။ ပေႃးဝႃႈဢဝ်ႁူဝ်ပၢၵ်ႇမၼ်းဝႃႈၵေႃႈ 50 ထိုင် 60% ၼႆၶႃႈ။ ဢိၼ်းတူဝ်းၼီးသျႃးၼႆႉၵေႃႈ ဢဝ်ၼမ်ႉမၼ်းလႄႈတင်းၵႃႉ ဢၼ်လုၵ်ႉမႃးတီႈပွတ်းဝၼ်းဢွၵ်ႇၵၢင် ပေႃးဝႃႈမႃးၼပ်ႉသွၼ်ႇပဵၼ်ငိုၼ်းၼႆႉ 5.5 ႁဵင်လၢၼ်ႉတေႃႇလႃႇ တေႃႇပီၼႆၶႃႈဢေႃႈ။ ၶဝ်ၼၼ်ႉတႄႉၵေႃႈ သိုဝ်ႉတီႈသႃႇဢူႇတီႇဢႃႇရေႇပီးယႃးၼႆၶႃႈ။ ပဵၼ်ပိူင်လူင်မၼ်းၼၼ်ႉၼႃႇၼေႃႈ။ ဢေႃႈၶႃႈ ယဝ်ႉၵေႃႈ မႃးထႅင်ႈတွၼ်ႈၼိုင်ႈၶႃႈၼေႃႈ။ လၢႆလၢႆၵေႃႉၵေႃႈ တေမီးၵႂၢမ်းထၢမ်ၶႃႈၼေႃႈ။ ဢမေႇရိၵၢၼ်ႇၶႃႈလူး ၸွင်ႇလႆႈႁပ်ႉၽွၼ်းတုမ်ႉယွၼ်ႈပႃးၶႃႈႁိုဝ်ၼႆၶႃႈ။ ဢမေႇရိၵၢၼ်ႇၼၼ်ႉၶႃႈ ဢဝ်ၼမ်ႉမၼ်းဢၼ်လုၵ်ႉတီႈပွတ်းဝၼ်းဢွၵ်ႇၵၢင်မႃးၼႆႉ 2.5% ၵူၺ်းၼႆၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတီႈဢၼ်လီသူၼ်ၸႂ်ၼႆၶႃႈၼေႃႈ။ ဢမေႇရိၵၢၼ်ႇၼႆႉၼႆႉ ဢဝ်ၼမ်ႉမၼ်းတီႈဢၼ်လတ်းၽၢၼ်ႇဝွင်ႇၵႅပ်ႈႁေႃးမုတ်ႉၼၼ်ႉ ဢေႇၼႃႇၼႃႇၼေႃႈ ဢေႇတႄႉဢေႇဝႃႈၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ ဢမေႇရိၵၢၼ်ႇၼႆႉ မီးၼမ်ႉမၼ်းတီႈၼႂ်းမိူင်း တင်းၼမ်တင်းလၢႆ လႄႈ မီးၼမ်ႉမၼ်းဢၼ်ဢဝ်လုၵ်ႉမႃးတီႈမိူင်းၶႅၼ်ႇၼႃႇတႃႇၼႆႉ ၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉပဵၼ်တွၼ်ႈၼိုင်ႈၼေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၶႃႈၼေႃႈ။ ယုမ်ႇယမ်ဝႃႈ လၢႆလၢႆၵေႃႉၵေႃႈ လႅပ်ႈတေၶႂ်ႈႁူႉယူႇၼႆၶႃႈၼေႃႈ။ သင်ၸိူဝ်ႉၼင်ႇဝႃႈ ၼႂ်းလုၵ်ႈလုမ်ႈၾႃႉလူင်ၼႆႉ တင်းသဵင်ႈတင်းမူတ်း ႁဝ်းဝႃႈ ၼမ်ႉမၼ်းႁူဝ်ပၢၵ်ႇတဵမ်ၼႆႉ မီးတီႈမိူင်းလႂ်လၢႆလၢႆၽွင်ႈႁႄႉၼႆၼေႃႈ။ ထီႉၼိုင်ႈၼႆႉတႄႉၵေႃႈ ပဵၼ်တီႈမိူင်းဝေႇၼေႇၸူႇဝေးလႃးၼႆၶႃႈဢေႃႈ။ 17 တေႃႇထိုင် 19% ၼႆႉ ၼမ်ႉမၼ်းတီႈမိူင်းဝေႇၼေႇၸူႇဝေးလႃးၼႆႉ တေလႆႈဝႃႈၼမ်တီႈသုတ်းၼႂ်းလုၵ်ႈလုမ်ႈၾႃႉၵေႃႈဝႃႈလႆႈ။ ၵူၺ်းၵႃႈဝႃႈ ၼမ်ႉမၼ်းတီႈမိူင်းၶဝ်ၼႆႉသမ်ႉၼႆႉ မၼ်းၶုတ်းၶိုၼ်ႈမႃးယၢပ်ႇၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ မၼ်းပဵၼ်ၼမ်ႉမၼ်းၼၵ်းလႄႈ မၼ်းမီးလွင်ႈၶွင်ႉၶမ် ၼႂ်းတွၼ်ႈၶွင်ၵၢၼ်ဝၢၼ်ႈၵၢၼ်မိူင်းပႃးၼႆဢေႃႈ။ ထီႉသွင် သႃႇဢူႇတီႇဢႃႇရေႇပီးယႃးၶႃႈ 15 ထိုင် 17% ၼေႃႈ။ ၼႆႉတႄႉၵေႃႈ တေလႆႈဝႃႈပဵၼ်မိူင်းတီႈဢၼ်မၢၵ်ႈမီးသထေးလူင်ၼမ်ႉမၼ်းၵေႃႈဝႃႈလႆႈၼႆဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ဝၢၼ်ႈမိူင်းၶဝ်ၵေႃႈ ၼိမ်သဝ်းသေယဝ်ႉၵူၺ်းဢမ်ႇၵႃးၼႆ ၼမ်ႉမၼ်းၶဝ်ၼႆႉသမ်ႉ မၼ်းပဵၼ်ၶုတ်းငၢႆႈ ယဝ်ႉၵေႃႈပဵၼ်ၼမ်ႉမၼ်းၸႃႉလီမၼ်း ႁဵတ်းၸိူင်ႉၼႆၼႆႉ ဢၢႆႈၵျွင်းဝႃႈ ၼမ်ႉမၼ်းမၼ်းၵေႃႈမီးလၢႆလၢႆသႅၼ်းၼေႃႈ။ ထီႉသၢမ်ၼႆႉသမ်ႉပဵၼ်ဢီႇရၢၼ်းၶႃႈ 11 ထိုင် 13% ၶႃႈ။ ဢၼ်ၼႆႉၵေႃႈပဵၼ်လွင်ႈတီႈဢၼ်လၢႆလၢႆၵေႃႉ မီးလွင်ႈမႆႈဢူၵ်းမႆႈၸႂ်ယူႇၼၼ်ႉၶႃႈၼႃႇၼေႃႈ။ ဢိင်ၼိူဝ်ပဵၼ်ပၢင်တိုၵ်းပၼ်ႁႃပတိၶႃႉတၢင်းပွတ်းတွၼ်ႈၼၼ်ႉႁေၼၼ်ႉၶႃႈၼႃႇၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ဢီႇရၢၼ်းၼႆႉၵေႃႈပဵၼ်မိူင်းတီႈဢၼ်မီးၼမ်ႉမၼ်းၼမ်တီႈသုတ်း ပဵၼ်မၢႆသၢမ်ၶွင်လုၵ်ႈလုမ်ႈၾႃႉ ႁဵတ်းၸိူင်ႉၼႆၶႃႈ။ ထီႉသီႇၼႆႉပဵၼ်ၶႅၼ်ႇၼႃႇတႃႇၶႃႈ 9 ထိုင် 10% ၶႃႈၼေႃႈ။ ၵမ်ႈပႃႈၼမ်တႄႉၵေႃႈ တေပဵၼ်သႅၼ်းၼမ်ႉမၼ်း ၶဝ်ႁွင်ႉဝႃႈ သၢႆးၼမ်ႉမၼ်း ႁႄႉၼႃႇ။ တႃႇတေဢဝ်မႃးၵေႃႈယၢပ်ႇယူႇ ပေႃးယဝ်ႉၵေႃႈလႆႈၸႂ်ႉငိုၼ်းတိုၼ်းမၼ်းၼမ်ၼႆၶႃႈ။ ထီႉႁႃႈၼႆႉပဵၼ်ဢီႇရၢၵ်ႈၶႃႈ 8 ထိုင် 9% ၼႆၶႃႈဢေႃႈ။ ၼႆႉၵေႃႈတေလႆႈဝႃႈ ပဵၼ်မိူင်းတီႈဢၼ်မီးၼမ်ႉမၼ်းဢွၵ်ႇၼမ်မိူင်းၼိုင်ႈ တၢင်းပွတ်းဝၼ်းဢွၵ်ႇၵၢင်ၶႃႈ။ ထီႉႁူၵ်းၼႆႉပဵၼ်ဢမေႇရိၵႃႇၶႃႈ 3 ထိုင် 4.7% ၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးထွမ်ႇတူၺ်းထႅင်ႈၶႃႈၼေႃႈ မိူင်းလႂ်ဢၼ်ၶုတ်းဢွၵ်ႇၼမ်ႉမၼ်းၼမ်တီႈသုတ်းၼႆၶႃႈ။ ထီႉၼိုင်ႈၶႃႈၼေႃႈ ဢမေႇရိၵႃႇၶႃႈ ပဵၼ်ဝႆႉမၢႆၼိုင်ႈၼႆၶႃႈဢေႃႈ။ တေလႆႈဝႃႈ ႁဵတ်းဢွၵ်ႇၼမ်ႉမၼ်းၼႆႉလႆႈမွၵ်ႈ ႁူဝ်ပၢၵ်ႇလႂ် 20% ၶွင်လူၵ်ႈၶႃႈၼႃႇ မွၵ်ႈ 21 လၢၼ်ႉပႃႇရႄႇ တေႃႇ 1 ဝၼ်းၼႆၶႃႈဢေႃႈ။ ၼႆႉၵေႃႈဢဝ်တင်းထႅၵ်ႉၼူဝ်ႇလူဝ်ႇၵျီႇသေၵေႃႈ ၶုတ်းႁႂ်ႈၼႆၶႃႈ။ ထီႉသွင်ၼႆႉပဵၼ် သႃႇဢူႇတီႇဢႃႇရေႇပီးယႃးၶႃႈ။ ဢၼ်ၼႆႉၵေႃႈ ႁဵတ်းဢွၵ်ႇၼမ်ႉမၼ်းမွၵ်ႈ 11% ၶွင်လူၵ်ႈ လႄႈပဵၼ်ၽူႈတီႈဢၼ်သူင်ႇဢွၵ်ႇ သႅၼ်းယႂ်ႇၸဝ်ႈယႂ်ႇတီႈသုတ်းၵေႃႈဝႃႈလႆႈၼႆၶႃႈၼႃႇ။ ထီႉသၢမ်ၼႆႉပဵၼ်ရတ်ႉသျႃးၶႃႈ။ ဢၼ်ၼႆႉၵေႃႈ ႁဵတ်းဢွၵ်ႇၼမ်ႉမၼ်း 10% ၶႃႈ သူင်ႇၶၢႆပၼ်ၶႄႇလႄႈတင်းဢိၼ်းတီးယႃးပဵၼ်လၵ်းၼႃႇၼေႃႈ ပိူင်လူင်မၼ်းၼႆႉၶႃႈ။ တေလႆႈဝႃႈ ၼမ်ႉမၼ်းရတ်ႉသျႃးၼႆႉ ပိူင်လူင်ၵေႃႈ သူင်ႇၶၢႆပၼ်ၶႄႇလႄႈတင်းဢိၼ်းတီးယႃးၼႆၶႃႈ။ မႃးထႅင်ႈၶႃႈ လိူဝ်သေသၢမ်မိူင်းဢၼ်တီႈႁဝ်းၶႃႈဝႃႈမႃးၼႆႉၶႃႈၼႃႇ ၵေႃႈတေမီးမိူင်းၶႅၼ်ႇၼႃႇတႃႇၶႃႈ ၵေႃႈႁဵတ်းဢွၵ်ႇ 5 ထိုင် 6% ၶႄႇ 5%၊ ဢီႇရၢၵ်ႈ 4%၊ ပရႃႇၸီးလ် လႄႈ UAE လႄႈၸိူဝ်းၼႆႉၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းပွတ်းဝၼ်းဢွၵ်ႇၵၢင်ၼႆႉၶႃႈၼႃႇ မိူင်းသႃႇဢူႇတီႇဢႃႇရေႇပီးယႃး၊ ဢီႇရၢၼ်း၊ ဢီႇရၢၵ်ႈ၊ UAE၊ ၶူႇဝဵတ်ႉ ၶဝ်သီႇႁႃႈမိူင်းၼႆႉၶႃႈၼႃႇ ပေႃးဝႃႈမႃးႁူမ်ႈႁူမ်ႈၵၼ်ၼႆၵေႃႈ တေလႆႈဝႃႈပဵၼ်မိူင်းတီႈဢၼ်မီးၼမ်ႉမၼ်းၼမ် တေလႆႈဝႃႈပဵၼ်မိူင်းတီႈဢၼ်မီးၼမ်ႉမၼ်းမွၵ်ႈ 50% ၶွင်လူၵ်ႈလုမ်ႈၾႃႉယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈ ဢၼ်ၼႆႉႁဝ်းၶႃႈၵေႃႈ ႁၼ်လႆႈတႅၵ်ႇလႅင်းယဝ်ႉၶႃႈၼေႃႈဝႃႈ ႁဝ်းၶႃႈၵေႃႈလႆႈငိၼ်းပိူၼ်ႈဝႃႈ ဢလူဝ်ႇ ၼမ်ႉမၼ်းပွတ်းဝၼ်းဢွၵ်ႇၵၢင် ၼမ်ႉမၼ်းပွတ်းဝၼ်းဢွၵ်ႇၵၢင်ၼႆႉ ဢၵျွင်းဝႃႈ ဢလူဝ်ႇ ၼမ်ႉမၼ်းၼႆႉဢွၵ်ႇၼမ်တႄႉၼေႃႈ ပေႃးထၢင်ႇဝႃႈပဵၼ်ၼမ်ႉလိပ်းယဝ်ႉၼႆၶႃႈဢေႃႈ ပီႈၼွင်ႉႁဝ်း။ ၵမ်းၼႆႉႁဝ်းၶႃႈသမ်ႉမႃးတူၺ်းထႅင်ႈၶႃႈၼေႃႈဝႃႈ ဢူဝ်ႈ ပိူၼ်ႈတေသိုပ်ႇၶုတ်းၼမ်ႉမၼ်းၵႂႃႇလႆႈထႅင်ႈမွၵ်ႈၵႃႈႁိုဝ်ၼႆၶႃႈၼႃႇ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ယူႇတီႈၽူႈၶူၼ်ႉၶႂႃႉၶဝ်လႄႈ ၶူၼ်ႉၶႂႃႉသေၵေႃႈ တွပ်ႇလၢတ်ႈဝႃႈ ဢီႇရၢၼ်းၼႆႉၶႃႈ မီးၼမ်ႉမၼ်းၼႆႉ ၼမ်တႄႉၼမ်ဝႃႈၼႆၶႃႈၼေႃႈ။ ၶၢတ်ႈလၢမ်းဝႃႈ တေၶုတ်းၸႂ်ႉလႆႈထႅင်ႈမွၵ်ႈ 120 ပီ ၸိူဝ်းၼႆႉလူးၵွၼ်ႇၼႆဢေႃႈ။ သႃႇဢူႇတီႇဢႃႇရေႇပီးယႃးၶႃႈ မီးၼမ်ႉမၼ်း ၸႂ်ႉလႆႈထႅင်ႈၼႆႉ မွၵ်ႈ 80 ပီၶႃႈ။ ဢမေႇရိၵႃႇၶႃႈ ဢမေႇရိၵႃႇၼႆႉသမ်ႉၼႆႉ သင်ဝႃႈၶုတ်း မိူၼ်ၼင်ႇၵူႈဝၼ်းၵူႈဝၼ်း တီႈၶုတ်းဢွၵ်ႇမႃး ပေႃးဝႃႈၼႆၸိုင်ၼႆႉ တေၸၢင်ႈမီးၼမ်ႉမၼ်းၸႂ်ႉလႆႈတေႃႇထိုင် 16 ထိုင် 20 ပီၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈၶႃႈၼေႃႈ ၼမ်ႉမၼ်းဢၼ်မီးဝႆႉပွတ်းဝၼ်းဢွၵ်ႇၵၢင်ၼႆႉ မၼ်းမီးတီႈလႂ် မၼ်းမီးတႂ်ႈလိၼ်ႁႃႉ မီးၼႂ်းၼမ်ႉပၢင်ႇလၢႆႇႁႃႉၼႆၶႃႈၼေႃႈ။ ၶေႃႈတွပ်ႇတႄႉၵေႃႈ တႂ်ႈလိၼ်ၵေႃႈမီးဝႃႈ ၼႂ်းၼမ်ႉပၢင်ႇလၢႆႇၵေႃႈမီးၼႆဝႃႈ ပီႈၼွင်ႉၶႃႈ။ ဢူဝ်းႁူဝ်း တေလႆႈဝႃႈ ပဵၼ်မိူင်း ပဵၼ်ပိုၼ်ႉတီႈ ဢၼ်မီးၼမ်ႉမၼ်းၼမ်တႄႉၼမ်ဝႃႈၼႆၶႃႈၼေႃႈ။ ၼႂ်းလူၵ်ႈလုမ်ႈၾႃႉလူင်ၼႆႉ တေလႆႈဝႃႈၸိူင်ႉႁိုဝ် ၵႃႈၼႂ်းလူၵ်ႈလုမ်ႈၾႃႉ ၼႂ်းလၢႆလၢႆမိူင်း ၼႂ်းလူၵ်ႈလုမ်ႈၾႃႉလူင်ၼႆႉၼေႃႈ ၵေႃႈလႆႈဢဝ်ၼမ်ႉမၼ်း ဢၼ်လုၵ်ႉမႃးတီႈပွတ်းဝၼ်းဢွၵ်ႇၵၢင်ၼႆႉ မႃးၸႂ်ႉတိုဝ်း ယွၼ်ႉၵွပ်ႈပိူဝ်ႈဝႃႈ မၼ်းထုၵ်ႇ မၼ်းလီ ပေႃးယဝ်ႉၵေႃႈ မၼ်းၵေႃႈငၢႆႈလီၼၼ်ႉၶႃႈၼႃႇၼေႃႈ။ မၼ်းထုၵ်ႇယဝ်ႉၵေႃႈလီၼႃႇၶႃႈ တီႈၵႃႈပိူင်လူင်မၼ်းတႄႉၶႃႈၼေႃႈ။ ဢေႃႈၶႃႈ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ဢူဝ်းႁူဝ်း ၶုတ်းလူင်းၵႂႃႇဢိတ်းၵေႃႈ ပဵၼ်ၼမ်ႉမၼ်းၼႆၼေႃႈ။ ႁိုဝ် လႆႈဝႃႈ တေဢမ်ႇပဵၼ်သထေးၶႃႈၼေႃႈ မိူင်းတၢင်းပွတ်းတွၼ်ႈပုၼ်ႉၼႆႉၶႃႈၼေႃႈ ပဵၼ်မိူင်းၼမ်ႉမၼ်းလူင်ဢေႃႈၶႃႈၼႃႇၼႆႉ။ ယိၼ်းၸူမ်းၽူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။ သင်ဝႃႈပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ၶေႃႈလႂ်တွၼ်ႈလႂ် တီႈဝႃႈမၼ်းဢမ်ႇတႅၵ်ႇလႅင်းႁႃႉ သင်ႁႃႉ ၸိူင်ႉႁိုဝ်ၵေႃႈ တွင်ႈထၢမ်မႃးလႆႈ ဢမ်ႇၼၼ် ၽိူမ်ႉထႅမ်ၶေႃႈမုၼ်းမႃးၵေႃႈလႆႈၶႃႈၼေႃႈ။ မႂ်ႇသုင်ၶႃႈ။